မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 16 11 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇ လၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ။ ႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်းၵေႃႈ တေၵဵပ်းဢဝ်ၶၢဝ်ႇ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 15 တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 15 11 လိူၼ် ပီ 2025 ၼၼ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးၵဵပ်းၽတ်းႁေႃးၼႄ ပီႈၼွင်ႉၶဝ်ၵႂႃႇ။ ယဝ်ႉၵေႃႈ ႁူဝ်ၶေႃႈၶၢဝ်ႇထီႉသွင်ၵေႃႈ တေဢဝ်မႃးတီႈ တႆးလွတ်ႈလႅဝ်း တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 15 ၼႂ်းဝၼ်းထီႉ 15 ၼႆၶႃႈၼေႃႈ။ 15 11 လိူၼ် ပီ 2025 ၸွမ်သိုၵ်းလူင်ယွတ်ႈသိုၵ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽၢႆႇႁဵတ်းပွႆးတွၼ်ႈႁပ်ႉ ၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ဢေႃႈ ယွၼ်းၼွမ်းၶႃႈၼေႃႈ ဢၼ်ၼႆႉ မၼ်းၸႂ်ႈၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 15 11 လိူၼ် ၼႆၶႃႈၼေႃႈ ပီ 2025။ ဢၼ်ၼႆႉၵေႃႈ တေၵဵဝ်ႇၵပ်းမိူင်းတႆးပွတ်းႁွင်ႇႁဝ်းၶႃႈ ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈတဵၵ်းႁႂ်ႈ MNDAA ထွႆထွၼ်ဢွၵ်ႇၸိူဝ်းသဵၼ်ႈတၢင်းလူင် မိူင်းႁူမ်ႈတုမ်လႃႈသဵဝ်ႈ သီႇပေႃႉ ၼႂ်းဝၼ်းထီႉ 20 လိူၼ်ၼူဝ်ႇဝႅမ်ႇပႃႇ ၼႂ်းဝၼ်းထီႉ 20 11 လိူၼ် ပီ 2025 ၼႆႉ ပဵၼ်ဝၼ်းလိုၼ်းသုတ်း ၼႆၶႃႈၼေႃႈ။ ဝၼ်းထီႉ 15 11 လိူၼ် ပီ 2025 ၼေႃႇႁၢၼ်။ ၵဵဝ်ႇၵပ်းလွင်ႈၼႆႉ လႅင်ႈၶၢဝ်ႇသိုၵ်းၵမ်ႈၽွင်ႈလၢတ်ႈဝႃႈ ယူႇတီႈၶွင်ႇသီႇသိုၵ်းမၢၼ်ႈ လႆႈတဵၵ်းၸႂ်ႉႁႂ်ႈ တပ်ႉသိုၵ်းၵူဝ်းၵၢင်ႉ MNDAA ထွႆထွၼ်ဢွၵ်ႇၸိူဝ်းသၢႆသဵၼ်ႈတၢင်းလူင် မိူင်းႁူမ်ႈတုမ်လႃႈသဵဝ်ႈ သီႇပေႃႉ ၼႂ်းဝၼ်းထီႉ 20 လိူၼ်ၼူဝ်ႇဝႅမ်ႇပႃႇၼႆႉ ႁႂ်ႈပဵၼ်ဝၼ်းလိုၼ်းသုတ်း ဝႃႈၼႆ။ မိူဝ်ႈၼႂ်းဝၼ်းထီႉ 11 မိူဝ်ႈၼႂ်းဝၼ်းထီႉ 11 လိူၼ်ၼူဝ်ႇဝႅမ်ႇပႃႇၼၼ်ႉ ၸုမ်းတူဝ်တႅၼ်းတပ်ႉသိုၵ်းၵူဝ်းၵၢင်ႉ လႄႈ ၶွင်ႇသီႇသိုၵ်းမၢၼ်ႈၶဝ် လႆႈႁူပ်ႉဢုပ်ႇဢူဝ်းၵၼ်ထႅင်ႈ တီႈႁူင်းႁႅမ်းၸၢင်ႉသွင်တူဝ် ဝဵင်းလႃႈသဵဝ်ႈ ၼႆယဝ်ႉ။ ပၢင်ႁူပ်ႉထူပ်းပွၵ်ႈၼႆႉ ၽၢႆႇၶွင်ႇသီႇသိုၵ်းမၢၼ်ႈ တဵၵ်းၸႂ်ႉႁႂ်ႈတပ်ႉသိုၵ်းၵူဝ်းၵၢင်ႉ MNDAA ထွႆထွၼ်သိုၵ်းဢွၵ်ႇပၼ် ပွတ်းၸိူဝ်းသဵၼ်ႈတၢင်းလူင် မိူင်းႁူမ်ႈတုမ်လႃႈသဵဝ်ႈ သီႇပေႃႉ ဝႃႈၼႆသေတႃႉ ၵူၺ်းၵႃႈ ၽၢႆႇသိုၵ်းၵူဝ်းၵၢင်ႉၶဝ် ဢမ်ႇယွမ်းႁပ်ႉ ဝႃႈၼႆ။ ၼႂ်းဝၼ်းထီႉ 20 ၼႆႉ ၼႂ်းဝၼ်းထီႉ 20 11 လိူၼ် ပီ 2025 ၼႆႉ ၶဝ်ၸီႉသင်ႇႁႂ်ႈၶိုၼ်းထွႆပၼ် ၸိူဝ်းသဵၼ်ႈတၢင်းလႃႈသဵဝ်ႈ သီႇပေႃႉ တင်းသဵင်ႈ ၼႆဢေႃႈ။ ၽၢႆႇသိုၵ်းၵူဝ်းၵၢင်ႉၶဝ် ဢမ်ႇယွမ်းႁပ်ႉ ၼႂ်းၼႃႈလိၼ်ၶဝ်ၸိူဝ်းၼၼ်ႉ ၶဝ်ဢမ်ႇၸၢင်ႈၶၢႆႉပၼ်သေတီႈ။ သိုၵ်းမၢၼ်ႈၶဝ်ၼႆႉ ၸႂ်ယႂ်ႇပိုင်ႈဢိင်ၶႄႇ ၸွႆႈႁဵတ်းပၼ်ၶဝ်ၵူၺ်း ဝႃႈၼႆ။ ယၢမ်းလဵဝ် တီႈဝၢၼ်ႈႁူဝ်ယႃႉ ၽၢႆႇၼွၵ်ႈဝဵင်းလႃႈသဵဝ်ႈ ဢူဝ်းႁူဝ်း မႅင်ႇ မႅင်ႇ သူင်ႇႁီးယႃးလႆႈၼၵ်းၼႃဝႃႈၼႃႇ ၽၢႆႇႁွင်ႇဝဵင်းလႃႈသဵဝ်ႈ ၸိူဝ်းၼၼ်ႉ ၶွင်ႇသီႇသိုၵ်းမၢၼ်ႈ လႄႈ တပ်ႉသိုၵ်းၵူဝ်းၵၢင်ႉ MNDAA မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉသေ တီႈၶူဝ်သီႇပေႃႉၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈ လႄႈ တပ်ႉသိုၵ်းၵူဝ်းၵၢင်ႉၶဝ် ၶႅင်ႇတႃႉၵၼ် ပိၵ်ႉဢိုတ်းဝႆႉ ဢမ်ႇႁႂ်ႈလတ်းၽၢၼ်ႇၵႂႃႇမႃး လႄႈ ႁဵတ်းႁႂ်ႈၵူၼ်းဢွၵ်ႇၶၢဝ်းတၢင်းၵႂႃႇမႃး ၵမ်ႈၽွင်ႈ မီးလွင်ႈယၢပ်ႇၽိုတ်ႇဝႆႉ ၼႆယဝ်ႉ။ လွင်ႈၶွင်ႇသီႇသိုၵ်းမၢၼ်ႈၼႆႉ ၵုမ်းၵမ်ဝႆႉ သဵၼ်ႈတၢင်းမိူင်းႁူမ်ႈတုမ်ဝဵင်းၼိူဝ် သီႇပေႃႉသေတႃႉ ပွတ်းသဵၼ်ႈတၢင်းမိူင်းႁူမ်ႈတုမ်သီႇပေႃႉ လႃႈသဵဝ်ႈၼၼ်ႉ တႄႉ တိုၵ်ႉပဵၼ်ၽၢႆႇတပ်ႉသိုၵ်းၵူဝ်းၵၢင်ႉၶဝ် ၵုမ်းၵမ်ဝႆႉယူႇလႄႈ သင်ဝႃႈ ၶွင်ႇသီႇသိုၵ်းမၢၼ်ႈၼႆႉ ၶႂ်ႈဢၢၼ်း ၶိုၼ်းၵုမ်းၵမ်လႆႈ သဵၼ်ႈတၢင်းလႃႈသဵဝ်ႈ သီႇပေႃႉၼၼ်ႉ တင်းမူတ်းၼႆယဝ်ႉ။ ယွၼ်ႉၶႄႇၶဝ် ယူႇၵႄႈၵၢင်ၶပ်းၶိုင်ပၼ်လႄႈ သိုၵ်းၵူဝ်းၵၢင်ႉ ၸင်ႇလႆႈၶိုၼ်းဢဝ် ဢွင်ႈတီႈဝဵင်းလႃႈသဵဝ်ႈ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉၼၼ်ႉ ၶိုၼ်းမွပ်ႈဢၢပ်ႈပၼ်ၶိုၼ်း ၼႂ်းမိုဝ်းၶွင်ႇသီႇသိုၵ်းမၢၼ်ႈၵႂႃႇ မိူဝ်ႈၼႂ်းလိူၼ်ဢေႇပရႄႇၼၼ်ႉၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ မိူဝ်ႈၼႂ်းဝၼ်းထီႉ 15 11 လိူၼ် ပီ 2025 ၼႆၶႃႈၼေႃႈ။ ဢေႃႈၶႃႈ လွင်ႈတၢင်းၸိူဝ်းၼႆႉၼႆႉ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးတူၺ်းငဝ်းလၢႆးဢၼ်ပဵၼ်ယူႇၼႆႉၼႆႉ ႁဝ်းၶႃႈၵေႃႈလႆႈႁၼ်ၸွမ်းငဝ်းလၢႆးမၼ်းယူႇၶႃႈၼႃႇ။ ပဵၼ်ၸိူင်ႉႁိုဝ် ဢူဝ်းႁူဝ်း ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးထတ်းတူၺ်းၵၼ်ၸွမ်းၵၼ်။ ဢၼ်ၼႆႉမၼ်းတေပဵၼ်လွင်ႈတၢင်းဢၼ် သိုၵ်းမၢၼ်ႈတေၶႂ်ႈယိပ်းၵမ် တႃႇတေႁႂ်ႈၵၢၼ်ၵႃႉၵၢၼ်ၶၢႆ လွင်ႈတေႃႉသူင်ႇၶဝ်ႈၼႂ်းမိူင်းၶႄႇ မိူၼ်ၸိူင်ႉၼင်ႇ ၸေးၼႆႉၼႆႉ မၼ်းတေမီးတေႃႇၵႅတ်ႉသေ တႃႇတေႁႂ်ႈသိုၵ်းၵူဝ်းၵၢင်ႉ ဢမ်ႇလႆႈၵဵပ်းၶွၼ်ႇ ယွၼ်းၶွၼ်ႇတီႈသိုၵ်းၶႄႇ ၸႃႉၵႂႃႇၸိူဝ်းၼႆႉလႄႈ ပိူၼ်ႈၸင်ႇလႆႈထႅမ်ႁႅင်းသိုၵ်းမၢၼ်ႈပၼ်ႁေ တႃႇတေမိပ်ႇငႅၼ်းၸုမ်းၸၢဝ်းၶိူဝ်းဢွၼ်ႇၶဝ် ႁႂ်ႈယူႇထႅင်ႈၼႂ်းဢွၵ်းလွၵ်းတိၼ်ၵႂၢႆးၵႂႃႇၼၼ်ႉၵူၺ်း။ ဢၼ်ၶဝ်တိုၵ်းဢဝ်ၼႆႉ ဢမ်ႇၸႂ်ႈဝႃႈ ၶဝ်တိုၵ်းဢဝ်မႃးလႆႈဢွင်ႇပေႉယဝ်ႉၼႆ ၶဝ်ပႆႇဢွင်ႇပေႉၶႃႈ။ ၸုမ်းသိုၵ်းလုၵ်ႉၽိုၼ်ႉၸိူဝ်းၼႆႉ ၶဝ်ပဵၼ်ၸုမ်းသိုၵ်းဢၼ်ငိူဝ်ႈၵူၺ်းၼႆ။ ပေႃးလၢတ်ႈဝႃႈၶဝ်ငိူဝ်ႈၼႆ ၶဝ်သမ်ႉတေၽိတ်းၸႂ်။ ၼႂ်းဝၼ်းမိူဝ်ႈၼႆႉ ၶဝ်လမ်းတိုၵ်းလမ်းယိုဝ်း RCSS ၸွႆႈမၢၼ်ႈဝႃႈ ၸွႆႈဝႃႉဝႃႈ ပေႃးၼႆၸိုင် ဢၼ်ၼႆႉပဵၼ်တၢင်းႁူၼ်ႉၽိတ်းၶဝ်ဢႃႈ။ ပေႃးၶဝ်တိုၵ်းမၢၼ်ႈတႄႉတႄႉၼႆ ႁူမ်ႈမိုဝ်းၵၼ်တင်းတႆးလႄႈ ၶဝ်တေလႆႈယူႇငၢႆႈ။ ၼႂ်းဝၼ်းမိူဝ်ႈၼႆႉ ၶဝ်ဢွင်ႇပေႉသိုၵ်းမၢၼ်ႈ ၶဝ်ဢမ်ႇပႆႇလႆႈဢွင်ႇပေႉတႆး။ ၵွပ်ႈပိူဝ်ႈၼႂ်းမိူင်းတႆး မၼ်းၵေႃႈမီးၵူၼ်းလၢႆၸၢဝ်းၶိူဝ်း ၽႂ်ႁဵတ်းလီ မၼ်းၵေႃႈတိုၼ်းတေလႆႈယူႇဢၼ်မၼ်း။ ၵမ်းလိုၼ်းသုတ်းမႃး သိုၵ်းၵူဝ်းၵၢင်ႉၵေႃႈ ၸႂ်ႉဢႃႇၼႃႇမိူၵ်ႈသေ ႁဵတ်းႁၢႆႉတေႃႇၵူၼ်းမိူင်းႁဝ်းၶႃႈ ႁဵတ်းၸိူင်ႉၼႆ။ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၵၢၼ်တီႈဢၼ်ႁဝ်းႁဵတ်းယူႇၼႆႉၼႆႉ SSPP ဢမ်ႇႁူႉမႃးၼႃႇၼႆ ႁူႉႁၼ်။ မိူဝ်ႈလဵဝ်ၼႆႉတီႈလႂ် ပေႃးဝႃႈသိုၵ်းမၢၼ်ႈထိုင်တီႈလႂ် သိုၵ်း SSPP ၵေႃႈႁတ်းၵႂႃႇထိုင်တီႈၼၼ်ႈ။ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ ၼမ်ႉပွင်ႈ ယဝ်ႉၵႂႃႇတီႈလႂ်ထႅင်ႈလႄႈ ၼမ်ႉပွင်ႈ ၸႃႉၵႂႃႇၸိူဝ်းၼႆႉၼႆႉ မီးဢႃႈ ၶူဝ်းၶဵဝ် ၵူၺ်းၵႃႈ ဢမ်ႇႁတ်းသႂ်ႇသိူဝ်ႈၶူဝ်းသိုၵ်း သမ်ႉတိုၵ်ႉဝႃႈပဵၼ်သိုၵ်းယူႇၼႆသေတႃႉ သမ်ႉတိုၵ်ႉၵဵပ်းၶွၼ်ႇ ယွၼ်းၵႃႈၶၼ်ၶွၼ်ႇ တိူၵ်ႈၶႆႈလွၵ်းၼႃး ၸႃႉဢၼ်မႃးမိူင်းထႆးၼၼ်ႉယူႇၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်မႃးၸိူင်ႉၼႆယဝ်ႉၼႆ ႁဝ်းၶႃႈတေႁဵတ်းၸိူင်ႉႁိုဝ် ႁႂ်ႈမၼ်းပေႃးတႅၵ်ႇတႅၵ်ႇလႅင်းလႅင်းလႃႇ ၵၢၼ်မိူင်းၵၢၼ်ၸိူဝ်ႉၸၢတ်ႈႁဝ်းၼႆႉ ႁဝ်းတေပိုင်ႈဢိင်ယူႇႁူမ်ႈၸွမ်းမၢၼ်ႈႁေ တေသၢၼ်ၵႂႃႇၸွမ်းမၢၼ်ႈ ၵႂႃႇယူႇၼႂ်းၵႄႈၵၢင်မၢၼ်ႈ ႁဵတ်းၸိူင်ႉၼၼ်ၼႆ ဢမ်ႇႁဵတ်းပၼ်သင်တႃႇလႆႈၵူၼ်းမိူင်း ဢမ်ႇႁဵတ်းသင်ပၼ်ၵူၼ်းမိူင်း ႁႂ်ႈလွတ်ႈလွတ်ႈလႅဝ်းလႅဝ်းၶႃႈႁႃႉၼႆ ၼႂ်းမုၵ်ႉၸုမ်း SSPP ၶႃႈ တေပဵၼ်ပႆလႅၵ်ႈလၢႆႈၸိူင်ႉႁိုဝ်ၼႆ ႁႂ်ႈပဵၼ်ပႆလႅၵ်ႈလၢႆႈဝႆးဝႆးၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးသူၸဝ်ႈဢမ်ႇပဵၼ်ပႆလႅၵ်ႈလၢႆႈဝႆးဝႆး ပေႃးၼႆၸိုင် မိူင်းတႆးၼၼ်ႉ တိုၼ်းတေလႅဝ်ၽႅဝ်ၼမ်ၵႂႃႇၼႆထႅင်ႈၶႃႈၼႃႇ၊ တိုၼ်းတေလႅဝ်ၽႅဝ်ၼမ်ၵႂႃႇၼႆထႅင်ႈ။ ဢၼ်သူၼႄဝႃႈ ၸဝ်ႈယွတ်ႈသိုၵ်းပဵၼ်ၶီႈၶႃႈထႆးၵၼ်ဝႃႈၼၼ် ပိူၼ်ႈၸွႆႈထႅမ်တႆးႁဝ်းမွၵ်ႈၵႃႈႁိုဝ် တႆးဢၼ်ၼပ်ႉႁူဝ်လၢၼ်ႉမၼ်း ဢၼ်မႃးမီးမိူင်းထႆး ဢၼ်မီးဝတ်းၵေႃႈလီ ဢၼ်ဢမ်ႇမီးဝတ်းၵေႃႈလီ မၼ်းတေမူတ်း ၼႂ်းဝၼ်းမိူဝ်ႈၼႆႉ ပိူၼ်ႈၸွႆႈထႅမ်လဵင်ႉလူၵူၼ်းမိူင်းတႆးႁဝ်း။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၸဝ်ႈယွတ်ႈသိုၵ်း ဢုပ်ႇၵပ်းသိုပ်ႇတၢင်းတိတ်းတေႃႇၼွၵ်ႈမိူင်းလႄႈ လႆႈထူပ်းတၢင်းတုၵ်ႉၶယၢပ်ႇၽိုတ်ႇလႄႈ မႃးႁႃၵိၼ်လဵင်ႉတွင်ႉ။ ဢၼ်ပိူၼ်ႈလီၺွပ်းၵေႃႈ ဢၼ်ပိူၼ်ႈလီၺွပ်းယူႇၼၼ်ႉၼႆႉ မၼ်းသမ်ႉမီးလုၵ်ႈဢွၼ်ႇၵႅၵ်ႉၶၢႆႉ ၸႃႉဢၼ်ပဵၼ်လုၵ်ႈဢွၼ်ႇမိူင်းၵိုင် ၵေးသီး မိူင်းသူႈ ၸႃႉၵႂႃႇၸိူဝ်းၼႆႉ မႃးႁဵတ်းႁၢႆႉပိူၼ်ႈယူႇ ၼႂ်းၵဵင်းမႆႇ ၵုင်းထဵပ်ႈၸိူဝ်းၼႆႉၼႃႇ။ လွင်ႈသူႁူႉတီႈပွင်ႇမၼ်းၼႆႉ ၼႂ်းၼႃႈတီႈၸိူဝ်းၼႆႉ သူတမ်းမိပ်ႇငႅၼ်းဢဝ် ႁႂ်ႈလုၵ်ႈလၢၼ် ဢၢႆႈမိူၵ်ႈ ဢၢႆႈၵႅၵ်ႉ ဢၢႆႈယွၵ်ႇ ဢၼ်မႃးႁဵတ်းၼႂ်းမိူင်းထႆးၼႆႉ မိူဝ်းၶိုၼ်းမူတ်းမူတ်းဢႃႈ မိူဝ်းႁဵတ်းသိုၵ်းသူလူး။ ပေႃးမိူဝ်းႁဵတ်းသိုၵ်းသူၼႆႉ သူၸႂ်ႉၶိုၼ်ႈပၢင်တိုၵ်းၼႆႉ မၼ်းတိုၵ်ႉမႅၼ်ႈႁႅၼ်ႇဢႃႈ မႅၼ်ႈႁႅၼ်ႇလႅၼ်ႈၶိုၼ်ႈၽႃႇမၢၵ်ႇၵွင်ႈ ၵွႆၶီမၼ်းၼႆႉ ၸိူင်ႉၼၼ်ၼႃႇ တေလီဢႃႈ ၼႃႇ တေလီဢႃႈ။ ယဝ်ႉၵေႃႈ ဢၼ်ၽႅၼ်ၵၢၼ် ဢၼ်ပိူၼ်ႈႁဵတ်းယူႇၼႆႉၼႆႉ ပိူၼ်ႈၽႅၼ်ၵၢၼ်သင်လႃႇ မၢၼ်ႈၵႂႃႇၵေႃႈ သူၵေႃႈၵႂႃႇလႆႈ၊ မၢၼ်ႈဢမ်ႇထိုင် သူၵေႃႈဢမ်ႇႁတ်းၵႂႃႇ။ သိုၵ်းၵူဝ်းၵၢင်ႉ တိုပ်ႉတိၼ်လွၵ်ႇဝႆႉ ၽၼ်းသူပေႃးပၢႆႈ။ ဢၼ်ၼႆႉ ၶေႃႈၸီႉသင်ႇပိူၼ်ႈၵူၺ်း သူပ်းၵႂၢမ်းဢွၼ်ႇပိူၼ်ႈၵူၺ်း သင်ႇသူပေႃးလႆႈပၢႆႈ လႆႈၶၢႆႉ။ ၵမ်းၼႆႉ ပေႃးပိူၼ်ႈဢဝ်မၢၵ်ႇၵွင်ႈယိုဝ်းပၼ်ၼႆၸိုင် တေဢမ်ႇလႆႈလႅၼ်ႈႁၢင်တင်ႈၼၢႆဝူဝ်း ပၢႆႈတေႃႇပၢႆႈတႅၼ်ႁႃႉ။ ပေႃးဝႃႈၼႆၵေႃႈ သမ်ႉတေၽိတ်းၸႂ်ၼႃႇ။ ၵမ်းၼႆႉ လိၵ်ႈပရၵၢတ်ႇဢွၵ်ႇမႃး ၼႂ်းဝၼ်းထီႉ 10 ၼႆႉ တေပဵၼ်ဝၼ်းလိုၼ်းသုတ်းယဝ်ႉ။ ၸုမ်းၵျႃႇၽႅၼ်ႉ ဢၼ်တေဢမ်ႇလႆႈယူႇၼႂ်းၼႃႈတီႈ SSPP ၵုမ်းၵမ် ၶႂ်ႈထၢမ်ဢိတ်း ဝၢၼ်ႈႁႆး မိူင်းသူႈ ဝႃႈ ၵေးသီး ယဝ်ႉၵေႃႈ လူင်းမႃးမိူင်းၼၢင်းၼႆႉ ပဵၼ်ၼႃႈတီႈၽႂ်ၶႃႈ။ ၸုမ်းၵျႃႇၽႅၼ်ႉၼႆႉ ၸွတ်ႇမူတ်းၶႃႈၼၼ်ႉၼႃႇ၊ ၸုမ်းၵျႃႇၽႅၼ်ႉ ၸွတ်ႇမူတ်းၶႃႈ ၸိူဝ်းၼႆႉ။ ဢမ်ႇပႆႇမီးတၢင်းၵႂႃႇ ဢမ်ႇပႆႇမီးတၢင်းတူင်ႉၼိုင်ၼႃႇ၊ ဢမ်ႇပႆႇမီးတၢင်းၵႂႃႇတၢင်းလႂ်ၶႃႈၼႆႉ။ ၵွပ်ႈပိူဝ်ႈၼၼ်လႄႈ ႁဵတ်းသင်လႄႈ SSPP ၶဝ်ၼႆႉ ပရၵၢတ်ႇလၢတ်ႈၵႂႃႇယဝ်ႉ ဢမ်ႇမီးတိုဝ်ႉတၢင်းႁဵတ်းလႆႈၼင်ႇတႄႉတႄႉတေႃႇတေႃႇ၊ ဢမ်ႇႁဵတ်းလႆႈမိူၼ်ၸိူင်ႉၼင်ႇ တႅမ်ႈတၢင်ႇၶၢဝ်ႇလူင်းၵႂႃႇၼၼ်ႉ။ ၵဝ်ၶႃႈပေႉႁူဝ်ၶူမ်း ၵွမ်ႈႁူဝ်ယဝ်ႉၼႃႇ၊ ၵဝ်ၶႃႈႁူဝ်ၶူမ်းၼႃႇ။ ပဵၼ်သင်လႄႈႁူဝ်ၶူမ်းလႃႇၼႆ လၢတ်ႈၵႂၢမ်းပဵၼ်ၵႂၢမ်း၊ ၵူၼ်းထဝ်ႈၵေႃႈ ထဝ်ႈလၢႆလၢႆ၊ ယႂ်ႇၼူၵ်ႉၵဝ်ႉ ထဝ်ႈမူမႃ၊ ဢမ်ႇမီးတၢင်းႁူႉ ဢမ်ႇမီးတၢင်းသဵၼ်းသႃး၊ ဝူၼ်ႉလႆႈလွင်ႈလွၵ်ႇလွင်ႈလႅၼ် လွင်ႈပႅတ်ႉၵိၼ်။ ၸုမ်းၵျႃႇၽႅၼ်ႉတင်းသူ မၼ်းၵေႃႈမိူၼ်ၵၼ်မူတ်းဢႃႈ။ ၼႂ်းၸုမ်း SSPP ပေႃးတေဝႃႈၸိူင်ႉၼႆ သူသမ်ႉတေၽိတ်းၸႂ်။ ဢၼ်ဢမ်ႇၽိတ်းၸႂ်ၼၼ်ႉၵေႃႈ တေၸႂ်ႈၵူၼ်းဢၼ်ပွင်ႇၸႂ်ၼၼ်ႉၵူၺ်းဢႃႈၼႃႇ၊ ပဵၼ်ၵူၼ်းပွင်ႇၸႂ်ၼၼ်ႉၵူၺ်းဢႃႈ။ ဝႃႉၵေႃႈလႆႈၵိၼ်၊ ဝႃႉသူင်ႇယႃႈမႃႉဢွၵ်ႇ ဢမ်ႇလႆႈၼမ်ယဝ်ႉမိူဝ်ႈလဵဝ်။ ယဝ်ႉၵေႃႈ ႁဵတ်းၸိူင်ႉႁိုဝ် SSPP သူင်ႇယႃႈဢမ်ႇဢွင်ႇ လိူဝ်သေဢဝ်ႁူမ်ႇလူမ်ႈၸုမ်းၵျႃႇၽႅၼ်ႉႁေ လႆႈၵိၼ်ငိုၼ်းလွၵ်ႇငိုၼ်းလႅၼ် ၼႂ်းၸုမ်းၵျႃႇၽႅၼ်ႉၼၼ်ႉ တေႁဵတ်းသင်လႆႈ။ ပေႃးႁဝ်းမႃးတူၺ်းၸိူင်ႉၼႆ ၼႂ်းမိူင်းတႆးပွတ်းႁွင်ႇဝႃႈ ၼႃႈတီႈႁဝ်းၸိူင်ႉၼႆ ပဵၼ်ၸိူင်ႉၼႆၸိူင်ႉၼႆ။ ၵမ်းၼႆႉ မႃးႁဵတ်းပၢင်ၵုမ်ထႅင်ႈဝႃႈ ၶၵ်ႉၵၢၼ်တွၼ်ႈတီႈႁဝ်းႁဵတ်းၼႆႉ ဢွင်ႇမၢၼ်ၵႂႃႇယဝ်ႉ၊ ဢွင်ႇမၢၼ်ၼႆဝႃႈ ပိူၼ်ႈၼႆႉဢွင်ႇမၢၼ် ပိူၼ်ႈလႆႈဢွင်ႇမၢၼ်ၵႂႃႇၵူႈတီႈၼႃႈတီႈယဝ်ႉဢႃႈ။ ၵူၺ်းၵႃႈ ႁဝ်းလူးဢွင်ႇတီႈလႂ်ၼၼ်ႉ ဢွင်ႇမၢၼ်ႁႃႉ၊ ဢဝ်ထုပ်ႉဢဝ်မၢၼ်ႇတပႅင်းၼၼ်ႉ ၵႂႃႇတူမ်ႈႁေ ၵႂႃႇၸေႃးၵိၼ်ၼမ်ႉမၼ်းႁႃႉ ဢွင်ႇၼၼ်ႉ ႁႃႉ။ ဢမ်ႇၼၼ် ဢဝ်ဝႂ်သူမ်ႈပႅင်မႃးၸေႃးသႂ်ႇၶူတ်ႇတပႅင်း ၵိၼ်ၼမ်ႉႁႃႉ။ လွင်ႈဢွင်ႇမၢၼ်ၼႂ်းမုၵ်ႉၸုမ်း SSPP ႁႃႉ ပႃႇႁဵဝ်ႈၵႆၼႆႉ ပေႃးလီပႆၵႂႃႇထႃႈယဝ်ႉၶႃႈဢေႃႈ။ ၸႃႉသူၼႆႉ ၵိုတ်းလိုဝ်ႈလႆႈယဝ်ႉ။ ဢမ်ႇလူဝ်ႇလႆႈၵမ်ဢႃႇၼႃႇဝႆႉၼႂ်းမိုဝ်းသူ။ ယွၼ်းၼွမ်းဢႃႈ ဢမ်ႇလူဝ်ႇလႆႈၵမ်ဢႃႇၼႃႇၼၼ်ႉႁေ ယူႇၼႂ်းမိုဝ်း ဝႆႉၼႂ်းမိုဝ်းသူၼၼ်ႉ ႁဵတ်းမိူၵ်ႈႁဵတ်းႁၢႆႉတေႃႇၵူၼ်းမိူင်းႁဝ်းတိၵ်းတိၵ်းဢႃႈ၊ လွၵ်ႇလႅၼ်ပႅတ်ႉၵူၼ်းမိူင်းႁဝ်းတိၵ်းတိၵ်းဢႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈၵႂႃႇၼၼ်ႉ ပိူၼ်ႈဢမ်ႇၵႂႃႇၵေႃႈဢမ်ႇလႆႈၼႃႇ၊ ၵႃႈလႆႈဝၵ်ႉၶၢၼ်ႉဢဝ် ၽႂ်ဢမ်ႇၵႂႃႇ ၺႃးတၢမ်ႇႁိူၼ်းၵႃႈၼၼ်ႉၵႃႈၼႆႉ ၵႃႈလႆႈၵႂႃႇ။ ၵမ်ႈၽွင်ႈၼႆႉ ၵၢၼ်မီးတႃႇတေႁႃၵိၼ်လဵင်ႉတွင်ႉဝႆႉ ပေႃးယဝ်ႉ သမ်ႉလူဝ်ႇလႆႈဝႆႉပႅတ်ႈ လွင်ႈတၢင်းၼႃႈၵၢၼ်တၢင်းငၢၼ်းၼၼ်ႉၼႆႉ ၵႂႃႇၶိုၼ်းၼႃႇ ပၢင်ၵုမ်ဢၼ်သူၶိုၼ်းႁွတ်ႈၼၼ်ႉၼႃႇ မၼ်းပဵၼ်ၸိူင်ႉႁိုဝ်။ ယႃႇပေဝႃႈ ၵူၼ်းမိူင်းဢမ်ႇႁူႉႁၼ်ၸွမ်းၶႃႈၼႃႇ လွၵ်းလၢႆးဢၼ်သူႁဵတ်းယူႇၼႆႉ။ ၵွပ်ႈပိူဝ်ႈ လွၵ်းလၢႆးဢၼ်သူႁဵတ်းၼႆႉ မၼ်းပဵၼ်လွၵ်းလၢႆးဢၼ်ပႅတ်ႉလၢႆ ဢၼ်ပႅတ်ႉလၢႆသေပိူၼ်ႈၼႂ်းၵမ်ႇၽႃႇယဝ်ႉဢႃႈ ၼႃႇ။ တူၺ်းၽူႈၼင်ႈၸိုင်ႈသူၵေႃႈ ၼင်ႈၵႆႉဢိုဝ်ႇႁိုဝ်ႉဢႃႇႁႃႉ ပိူၼ်ႈၵူၼ်းပဵၼ်သင်ဢႃႈ ပိူၼ်ႈႁွင်ႉဝႃႈ မၼ်းၽေႃးၼႆႉ မၼ်းပဵၼ်ၵႆႉလိပ်းၶႃႈ။ ၵႆႉလိပ်းၼႆႉ ယႃယၢပ်ႇၼႃႇၶႃႈ။ ဢၼ်ယႃလႆႈၼႆႉ တေမီးမႆႉပႅၼ်ႈႁေ တေမီးမႆႉပႅၼ်ႈႁေ ဢမ်ႇၼၼ်ၵေႃႈ သၢတ်ႇယွၵ်းဝႆႉၶႃႈ ၼႃႇ။ မႆႉပႅၼ်ႈၼႆႉ သၢတ်ႇယွၵ်းဝႆႉ ဢၼ်တေယႃလႆႈ ၽူႈၼင်ႈၸိုင်ႈလူင် ၼႂ်းမုၵ်ႉၸုမ်း SSPP မိူၼ်ၸိူင်ႉၼင်ႇ ၸဝ်ႈသိူဝ်ထႅၼ်ႈ ၸဝ်ႈသင်ၼၼ်ႉၼႃႇ ၶိင်းၼႃႇဝီႇ ထိူဝ်ႇယိူဝ်ႇၼၼ်ႉၶႃႈၼေႃႈ။ ၶႃႈၵေႃႈဢမ်ႇႁူႉၸၵ်းၸိုဝ်ႈမၼ်း။ ၸႃႉၶဝ်ၸိူဝ်းၼႆႉလႄႈ ပႃႇႁဵဝ်ႈၵႆ ပေႃးလီသၵ်းၶွၼ်ႉတၢဝ်ႉၵႂႃႇထၢဝ်ႈၶႃႈ သမ်ႉမႃးပဵၼ်ၽူႈၼင်ႈၸိုင်ႈ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး သမ်ႉမႃးၼႆႉ လီဢၢမ်းတႄႉ ၵူၼ်းလႅတ်းၵူၼ်းသႅဝ်း လူဢွၼ်ႇလႅတ်းသႅဝ်းၼၼ်ႉၼႃႇ ၵုမ်ႇပႂ်ႉႁႅမ်တၢႆပႅတ်ႈ။ ၵုမ်ႇပႂ်ႉႁႅမ်တၢႆပႅတ်ႈ။ ၵမ်းၼႆႉ ပေႃးပဵၼ်ၵူၼ်းထဝ်ႈ ၸိူဝ်းဢိူၼ် သဝ်းၼၢဝ်းၸိူဝ်းၼႆႉ သမ်ႉဝႃႈ လူဝ်ႇလႆႈလဵင်ႉၶဝ်ႈမၼ်းဝႆႉ လူဝ်ႇလႆႈလဵင်ႉလီလီ ပႆႇဝႃႈၼႆထႅင်ႈ ၶႃႈႁဝ်းၵေႃႈဢမ်ႇပွင်ႇၸႂ်ၶႃႈၼႃႇ။ တပ်ႉသိုၵ်းၼိုင်ႈလႄႈ တပ်ႉသိုၵ်းၼိုင်ႈၼႆႉ မၼ်းဢမ်ႇမိူၼ်ၵၼ်ၶႃႈ။ ၵူၼ်းလႅတ်းၼႆႉ ပိူၼ်ႈတေလႆႈလဵင်ႉၶဝ်ႈဝႆႉၶႃႈ။ ၵူၼ်းလဵင်ႉၵႂၢႆးၼႆႉ ပိူၼ်ႈတေလႆႈပွႆႇၵႂႃႇၸွမ်းၵူၼ်ႈၵႂၢႆးၵူၺ်းၶႃႈ။ ၵူၺ်းၵႃႈ ၽၢႆႇၼိုင်ႈၼႆႉ ပိူၼ်ႈဢဝ်ၵူၼ်းလႅတ်း ၵူၼ်းၼုမ်ႇ ၵူၼ်းသႅဝ်း ၵူၼ်းဢွင်ႇၵျွင်းၶဝ် ၶိုၼ်ႈႁဵတ်းၶုၼ်။ ၵူၺ်းၵႃႈ ၽၢႆႇၼိုင်ႈသမ်ႉဢဝ် ၸၼ်ဢဝ် ဢၢႆႈထဝ်ႈလဵင်ႉၵႂၢႆးၼၼ်ႉ ၶိုၼ်ႈမႃးႁဵတ်းၶုၼ်ၶႃႈ။ လၢႆဝႃႈ မၼ်းၸၢင်ႈတိုင်ႈၶိုၼ်ႈ လၢႆ ယွၼ်းၼွမ်းၶႃႈ။ ပေႃးၶႂ်ႈၶူဝ်ၵေႃႈ ဢၢႆတိၵ်းတိၵ်းၶႃႈၼေႃႈ။ ဢဝ်ဢၢႆႈထဝ်ႈလဵင်ႉၵႂၢႆးၼၼ်ႉ ၶိုၼ်ႈမႃးႁဵတ်းၶုၼ်ၼႆႉ ၵမ်းၼႆႉ တႃႇတေၵၢၼ်းၶိုၼ်ႈလင်ၵႂၢႆးၵေႃႈ ပေႃးဢမ်ႇၸၢင်ႈယဝ်ႉၼႃႇ။ ၵမ်းၼႆႉ တေႁဵတ်းၸိူင်ႉႁိုဝ်ၶႃႈလႃႇ ၸဝ်ႈၶဝ်။ တေတၢင်းယိူင်းဢၢၼ်း ဢၼ်မႄႈယိူင်းဢၢၼ်းဝႆႉၼၼ်ႉ လူဝ်ႇလႆႈငိုၼ်းမႃးႁေ သႂ်ႇထူင်တူဝ်ၸဝ်ႈၵဝ်ႇႁေ လဵင်ႉလုၵ်ႈလၢင်းၼၢင်းမေးတူဝ်ၸဝ်ႈၵဝ်ႇ ႁႂ်ႈယူႇလီၵိၼ်ဝၢၼ်ၸိူင်ႉၼၼ်ၵူၺ်း။ ၵူၺ်းၵႃႈ ၵူၼ်းဢၼ်တေၵွတ်ႇၽၢၼ် ၵူၼ်းၼႂ်းမိူင်းတႆးႁဝ်း ပဵၼ်ၸိူင်ႉၼၼ်ၸိူင်ႉၼႆ လႆႈပၢႆႈ လႆႈပႅတ်ႈဝၢၼ်ႈ ၽၢတ်ႇဝၢၼ်ႈယၢၼ်မိူင်းမႃး သူသမ်ႉပႆၼႄပိူၼ်ႈဝႃႈ ဢမ်ႇႁၵ်ႉၸိူဝ်ႉႁၵ်ႉၶိူဝ်း ၵူၼ်းၶၢႆၵိၼ်ၸိူဝ်ႉၵိၼ်ၶိူဝ်း ၼႂ်းမိူင်းတႆးပွတ်းႁွင်ႇ ဢၼ်ၸႄႈဝဵင်းဢၼ်သူယူႇလႄႈ ၵုမ်းၵမ်လႆႈ ဢၼ်ဢမ်ႇမီးမၢၼ်ႈၼၼ်ႉ ၵိုတ်းၸႄႈဝဵင်းလႆႈ။ ပေႃးပဵၼ်ၼႂ်းၼႃႈတီႈ TNLA ၵုမ်းၵမ်ၶႅၼ်းဝႆႉၵႆၵႆဢႃႈ ၼႃႈ။ ပေႃးပဵၼ်ၼႂ်းၼႃႈတီႈ TNLA ၵုမ်းၵမ် ပေႃးၼႆၸိုင် SSPP ၶူဝ်းၶဵဝ်ႁၼ် ပေႃးၼႆၸိုင် ၽၼ်းပေႃးပၢႆႈၶႃႈ။ ၵွပ်ႈပိူဝ်ႈ 70 ၵေႃႉ တီႈလူင်းႁူးလဝ်ၼၼ်ႉ ဝိယဵၼ်ႇၽၼ်ငဝ်း ၵႂႃႇဢွၵ်ႇႁူးလဝ် ယွၼ်းၼွမ်းၶႃႈၼေႃႈ။ ပေႃးၵႂႃႇဢွၵ်ႇမႃးႁူးလဝ်ယဝ်ႉ ဢမ်ႇႁူႉတေၵႂႃႇတၢႆပဵၼ်ဢီသင် ဢမ်ႇႁတ်းမႃးတၢႆပဵၼ်ၵူၼ်းၼႆယဝ်ႉ ၵူဝ်လႆႈၵႂႃႇႁဵတ်းသိုၵ်း SSPP ထႅင်ႈ ပေႃးတေဝႃႈၼၼ်ၼႆၼေႃႈ။ တင်ႈတီႈၵမ်ၵွင်ႈ ပေႃးၸေႈမိုဝ်းၼႆႉ သမ်ႉဢမ်ႇႁတ်းယိုဝ်းလႆႈ ၶဝ်ၵေႃႈဢၢမ်းတႄႉတႄႉၼႃႇ။ မုၼ်ဢူႈၽုင်း TNLA ၼႆႉ မၼ်းႁႅင်းတၢၼ်ႇၼႃႇ။ ၵွပ်ႈသင်လႄႈ ၶဝ်ဢမ်ႇႁတ်းယိုဝ်းလႃႇ၊ ၵွပ်ႈပိူဝ်ႈ ၽူႈဢွၼ်ႁူဝ်မၼ်း ဢမ်ႇမီးဢွၵ်းဢေႃၶႃႈ၊ မီးႁူဝ်လၢႆလၢႆ ဢမ်ႇမီးဢွၵ်းတၢင်းၼႂ်းၶႃႈၼႃႇ။ ပိူၼ်ႈၵမ်ၵွင်ႈ ႁဝ်းၵမ်ၵွင်ႈ၊ ၵမ်းၼႆႉ ၵူၼ်းမိူင်းဢမ်ႇမီးသင်ၶႃႈ ၵႂႃႇၸႂ်ႉၶီႇလဵၵ်းတဵၵ်းတဵင် မိပ်ႇငႅၼ်းၵူၼ်းမိူင်း တိၵ်းတိၵ်းၼၼ်ႉၶႃႈ။ မၼ်းပွင်ႇဝႃႈသင်ၶႃႈ ၸိူင်ႉၼၼ်။ ပေႃးၵဝ်ၶႃႈၸၢႆးဝၼ်းဝႃႈၼႆ သမ်ႉဝႃႈ မႂ်းမေႃသႄႉၼႃႇ မႂ်းပႆႇၸၢင်ႈဢႃႈ ၶူဝ်းၶဵဝ်ၼႆႉ မၼ်းၵႂႃႇႁဵတ်းသင်ဢႃႈ။ တႃသူဢမ်ႇမွတ်ႇတႄႉ တေႁၼ်ယူႇၶႃႈၼႃႇ ဝႃႈႁဵတ်းသင်။ ၵူၼ်းႁၵ်းလင်ၸိူဝ်ႉၸၢတ်ႈ ဢၼ်ဝႃႈၼႆႉ ယႃႇပေဝႃႈ တေႁိူဝ်ႈႁိူင်းၶႃႈ။ ၵွႆးၵွႆး လူတ်းၵွႆ ၵွႆ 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 ၵႂႃႇတိၵ်းတိၵ်းၼႆႉ ၼႃႇ။ ၵမ်းလိုၼ်းသုတ်းမႃး ဢၼ်တီႈ ဢဝ်ၸၢႆးၶိတ်းဢူးလႄႈ ၸၢႆးတႆးဢွၼ်ႇ မိူင်းလွႆၶေႃတၢႆၼၼ်ႉၵေႃႈ ပဵၼ်ၵူၼ်းၼႂ်းၸုမ်း SSPP ၵေႃႈ ဢမ်ႇၸႂ်ႈၶႃႈၼႆ ၵႂႃႇၼႄးသိုၵ်းလွႆ။ ၵွပ်ႈပိူဝ်ႈသင်ၼႆ ဢၼ်သူၶႂ်ႈႁူႉႁႃႉ ဝႃႈပဵၼ်ၽႂ်ၵေႃႈ ဢဝ်ၸၢႆးၶိတ်းဢူးလႄႈ ၸၢႆးတႆးဢွၼ်ႇ မိူင်းလွႆၶေႃတၢႆမႃး ၵေႃႉဢၼ်ၸင်း RCSS ယူႇၼႂ်းမုၵ်ႉၸုမ်း SSPP ၼၼ်ႉၶႃႈ ၼႃႇ။ မိူဝ်ႈဢၼ်တၢင်းၸဝ်ႈသႅင်ၵျွင်းယွတ်ႈပဵၼ်ၽႂ်၊ လုင်းႁဵင်သႅင်ႁၢၼ်ပဵၼ်ၽႂ်၊ ၵမ်းလိုၼ်းသုတ်းမႃး ဢၼ်ၸၢႆးတႆးဢွၼ်ႇလႄႈ ၸၢႆးၶိတ်းဢူးၼႆႉပဵၼ်ၽႂ်ၼႆ ဢမ်ႇၸႂ်ႈသိုၵ်းလွႆၶႃႈ၊ ပဵၼ်သိုၵ်းတႆးၶူဝ်းၶဵဝ်ၶႃႈ။ ၵွပ်ႈပိူဝ်ႈသင် ၸၢႆးၶိတ်းဢူးမႃးလႄႇမိူင်းထႆး သေၸွင်ႇၵေႃႈပွၵ်ႈၶိုၼ်းမိူဝ်း။ ၸၢႆးတႆးဢွၼ်ႇမိူင်းလွႆၶေႃ လၢတ်ႈတၢင်းၵူတ်ႉ ၼင်ႇႁိုဝ်တေပၼ်ၽၢင်ႉသိုၵ်းၶူဝ်းလၢႆး ၶဝ်ၼႄဝႃႈပဵၼ်ၸိူင်ႉၼႆ ၸင်ႇလႆႈဢဝ်ယဵၼ်ဝႆႉၵူၺ်းၶႃႈ မိူဝ်ႈလဵဝ်ၼႆႉ။ ဢမ်ႇပႆႇမီးၽႂ်ႁၼ်ၶႃႈ တၢႆၵႃႈၼၼ်ႉဢေႃႈ တၢႆၵႃႈၼႆႉဢေႃႈၼႆ ဢမ်ႇပႆႇမီးၶႃႈ ပႆႇမီးၽႂ်ႁၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းမုၵ်ႉၸုမ်းဢၼ်ဝႃႈပဵၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးဢၼ်ဝႃႈၼႆႉ တေလႅၼ်ၵူၼ်းမိူင်းတႆးၵႂႃႇႁဵတ်းၼႆၵေႃႈယဝ်ႉၼႆႉ လႅၼ်လုၵ်ႈလၢၼ် လုၵ်ႈၼွင်ႉတပႄး ၸႃႉဢၼ်ပဵၼ်တႆးၼၼ်ႉ ၵႂႃႇႁဵတ်းၼႆၵေႃႈၶႃႈၼႆႉ။ ပေႃးၶႃႈမႃးထၢမ်တူၺ်းၸိူင်ႉၼႆ တွင်းသူၸဝ်ႈသမ်ႉတေတွပ်ႇလႆႈ ဢမ်ႇမီးဝၼ်းတွပ်ႇလႆႈၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်တွပ်ႇလႄႈ ၵၢၼ်ႁဵတ်းၼႆႉ မၼ်းပိူင်ႈၵၼ်ၶႃႈ။ တူၺ်းၼႂ်းလိၵ်ႈပိုၼ်ၶၢဝ်ႇသူၵေႃႈ ၵေႃႈႁူႉၶႃႈ။ လိၵ်ႈပိုၼ်ၶၢဝ်ႇသူတႅမ်ႈတၢင်ႇဝႃႈ လင်သေဝၼ်းထီႉ 10 11 လိူၼ်ၼႆႉ ၼႂ်းၼႃႈတီႈလႂ် ဢၼ်ပဵၼ်ၼႂ်းၼႃႈတီႈ SSPP ႁဝ်းၶႃႈၵုမ်းၵမ် ၸုမ်းၵျႃႇၽႅၼ်ႉၼႆႉ တိုၼ်းတေဢမ်ႇလႆႈမီး။ သင်ဝႃႈမီးၼႆၵေႃႈ ၸဝ်ႈၸႄႈဝဵင်းႁိုဝ် ၵူၼ်းဢုပ်ႉပိူင်ႇၼႂ်းၼႃႈတီႈၼၼ်ႉ တိုၼ်းတေၺႃးတၢမ်ႇ ဢဝ်သူင်ႇတူဝ်ၶဝ်ႈႁွတ်ႈမိူင်း ဢဝ်သူင်ႇၶဝ်ႈႁွတ်ႈမိူင်းၶႄႇ ဢဝ်သူင်ႇၶဝ်ႈႁွတ်ႈမိူင်းၶႄႇ ပဵၼ်ၸိူင်ႉၼၼ်။ ၼႂ်းဝၼ်းမိူဝ်ႈၼႆႉ သမ်ႉပဵၼ်ပႆလႅၵ်ႈလၢႆႈ ႁႂ်ႈပဵၼ် SSPP ၵျႃႇၽႅၼ်ႉ ဢဝ်သိူဝ်ႈၶူဝ်းသိုၵ်း SSPP ၵျႃႇၽႅၼ်ႉၼၼ်ႉ ဢဝ်ၵႂႃႇသႂ်ႇပၼ်ၸုမ်းၵျႃႇၽႅၼ်ႉၼႆႉ ႁႂ်ႈၵျႃႇၽႅၼ်ႉၼၼ်ႉပဵၼ်တပ်ႉသိုၵ်း SSPP SSPP ၵျႃႇၽႅၼ်ႉ သမ်ႉၶႂ်ႈႁဵတ်းၼႆ ပႅတ်ႈထႅင်ႈၶႃႈၶႃႈ။ လွၵ်းလၢႆးမၼ်း ပဵၼ်ပႆလႅၵ်ႈလၢႆႈငၢႆႈၵျႃႉ။ ပေႃးႁဝ်းတူၺ်းၽႅၼ်ၵၢၼ် SSPP ၼႆႉ ဢမ်ႇယၢပ်ႇသေဢိတ်း တႃႇတေၸွႆႈႁႃလွၵ်းလၢႆးလႅၼ်ၵိၼ်ပိူၼ်ႈၼႆႉ ပေႃးၶႃႈမႃးတူၺ်းၸိူင်ႉၼႆၼႆႉ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းဝူၼ်ႉတူၺ်းလီလီၶႃႈၼႃႈ။ ၼႂ်းၼႃႈတီႈၸိူဝ်းၼႆႉၼႆႉ ၶဝ် သူၸဝ်ႈၵေႃႈႁူႉလီယူႇၶႃႈၼႃႈ။ တႆးၵေႃႉၶႃႈႁဝ်း ဢၼ်သူင်ႇၶၢဝ်ႇမႃးပၼ်ၶၢဝ်ႇၸၢႆးဝၼ်း ဢမ်ႇၸႂ်ႈၵူၼ်းမိူင်းၶႃႈ၊ ပဵၼ်ၵူၼ်းႁဵတ်းၵၢၼ်ၼႂ်းမုၵ်ႉၸုမ်း SSPP၊ ပဵၼ်ၽၢႆႇၵပ်းသၢၼ်ၵူႈလွင်ႈလွင်ႈ SSPP ၼႃႈ၊ ပဵၼ်ၽၢႆႇၵပ်းသၢၼ် SSPP ၵူႈလွင်ႈလွင်ႈ။ ၵွပ်ႈၼႆလႄႈ ၶႃႈႁဝ်းတေဢမ်ႇလၢတ်ႈၸိုဝ်ႈ ၵွပ်ႈပိူဝ်ႈမၼ်းပဵၼ်ၵူၼ်းႁၵ်ႉၸိူဝ်ႉၸၢတ်ႈ ၵူၼ်းႁၵ်ႉပေႃႈမႄႈပီႈၼွင်ႉၵူၼ်းမိူင်း ႁၵ်ႉလွင်ႈထုင်ႉမႅၼ်ႈ။ ၵူၺ်းၵႃႈ ၵူၼ်းႁၵ်ႉလွင်ႈထုင်ႉမႅၼ်ႈၼႆႉ သမ်ႉတေၵႂႃႇႁဵတ်းၶတ်းၶႂၢင် ၵေႃႉဢၼ်ဢမ်ႇထုင်ႉမႅၼ်ႈၼၼ်ႉၼႆႉ မၼ်းႁဵတ်းယၢပ်ႇ။ ပေႃးႁဵတ်းၵေႃႈ ၵႃႈလႆႈတၢႆ။ ဢၼ်ၼႆႉ တႃႇလီႁေ ယူႇသေ မိူၼ်ၸိူင်ႉၼင်ႇၵူၼ်းငိူဝ်ႈ ဢဝ်ၶၢဝ်ႇသူင်ႇပၼ်ၵူၼ်းတၢင်ႇၵေႃႉ ဢၼ်မေႃလၢတ်ႈၶၢဝ်ႇၼၼ်ႉ ဢွၵ်ႇပၼ်ႁႂ်ႈၵူၼ်းမိူင်းႁူႉသေ တေလီၵႂႃႇ။ ဢၼ်ၼႆႉ ယုၵ်ႉယွင်ႈၼမ်ႉၸႂ်မၼ်းတႄႉ ယုၵ်ႉယွင်ႈၼမ်ႉၸႂ်မၼ်းၸဝ်ႈတႄႉတႄႉၼႃႇ။ တူဝ်မၼ်းတႄႉ လဵၵ်ႉႁႄႉၶၢဝ် ဢသၢၵ်ႈၵေႃႈ လဵၵ်ႉႁႄႉၶၢဝ်။ ၵူၺ်းၵႃႈမၼ်း ပိူၼ်ႈဢမ်ႇႁွင်ႉမၼ်းၸဝ်ႈ ၶႃႈႁွင်ႉမၼ်းၸဝ်ႈၶႃႈ။ တၢင်းၵတ်ႉၶႅၼ်ႇ တၢင်းႁတ်းႁၢၼ် တၢင်းလႅတ်းသႅဝ်း မၼ်းမီးၵႃႈၼၼ်ႉၼႆ လီယုၵ်ႉယွင်ႈမၼ်းတႄႉတႄႉၶႃႈၼႃႇ။ လိူဝ်သေၵူၼ်းထဝ်ႈ ၵိၼ်ၶဝ်ႈပိူင်ၶဝ်ႈသုၵ်းၵၼ်ၶႃႈ။ ယိပ်းဢဝ်ႁူဝ်ႁဝ်းၵႂႃႇပၼ်ပိူၼ်ႈယဵပ်ႇလဵၼ်ႈယူႇၵူႈဝၼ်း၊ ယိပ်းဢဝ်ႁူဝ်တႆးၵႂႃႇပၼ်ပိူၼ်ႈႁဵတ်းၽႃႈၸဵတ်ႉတိၼ်ယူႇၵူႈဝၼ်းၼၼ်ႉ ၵဝ်ၶႃႈပေႃးလီဢၢႆပိူၼ်ႈၼႃႇ။ ၵဝ်ၶႃႈလီဢၢႆပိူၼ်ႈတႄႉတႄႉၼႃႇ။ ပေႃးဝႃႈၸိူင်ႉၼၼ်ၼႆ သမ်ႉတေၽိတ်းၸႂ်ထႅင်ႈၶႃႈၼေႃႈ။ ယႃႇပေၽိတ်းၸႂ်ၶႃႈ။ လွင်ႈတႄႉၼၼ်ႉ ပဵၼ်ဝတ်းၼႆႉၵေႃႈ ၶၢၼ်ၸႂ်ၼႃႇ ပီႈၼွင်ႉၶဝ်ဢႃႈ၊ ႁၢႆၵေႃႈဢမ်ႇႁၢႆပေႃး။ ၶႃႈ မိူဝ်ႈၼႆႉ ဢဝ်ၶၢဝ်ႇလၢႆးၵတ်းယဵၼ် မႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ တႆးလွတ်ႈလႅဝ်း တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 11 ၼႃႇၶႃႈၼေႃႈ။ 11 လိူၼ် ပီ 2025 ၶႃႈၼေႃႈ။ ၸွမ်သိုၵ်းလူင်ယွတ်ႈသိုၵ်း ႁပ်ႉပၢင်ပပ်ႉထမ်း ပဵၼ်ဢႃႇၵၢတ်ႇၽၢႆႇတႆး ႁွတ်ႈထိုင်လွႆတႆးလႅင် လွႆလူင် 11 ပီ 2025။ မိူဝ်ႈၼႆႉ ဝၼ်းထီႉ 15 11 လိူၼ် ပီ 2025 ယၢမ်းဝၢႆးဝၼ်း 14:30 ဝၢႆး 2 30 မိၼိတ်ႉ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈသိုပ်ႇပၢင်းဢဝ်မႃး ပပ်ႉထမ်း ပဵၼ်ဢႃႇၵၢတ်ႇ သတ်ႉၸႃႇယႃႉ ဢိၵ်ႇသဵင်ၽၢႆႇတႆး ဢွၵ်ႇသဵင်ၽၢႆႇတႆး ဢၼ်လုၵ်ႉတီႈ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း ၸိုင်ႈထႆး တူၼ်ထီႉ 10 မွပ်ႈဢၢပ်ႈမႃးၼၼ်ႉသေလႄႈ ၵေႃႉပဵၼ် ဢႃႇၸၢၼ်ႇ သုရထတ်ႉ ၶျ သုရႃႇ ပုၼ်ႇၼၵ်ႉ ယၢမ်းလဵဝ်ပဵၼ် ယႃႇႁၢၼ်းလႄႈ ဢႃႇၸၢၼ်ႇလႄႈ ၽြႃးၶူး သင်ႇၶရၢတ်ႈ ၶူမ်းသၼ် ၶၼသႃႇၽူဝ်း ၽူႈၵိူဝ်းၵုမ် မူႇလၼိထိ ၽိုၼ်ထမ်း ပဵၼ်ဢႃႇၵၢတ်ႇ ၵူႈမိူင်းမိူင်း ၶိုၼ်ႈယုၵ်ႉမွၵ်ႇပၼ် ၼႂ်းမိုဝ်း ၸွမ်သိုၵ်းလူင်ယွတ်ႈသိုၵ်း တီႈဝတ်ႉပဵၼ်ဢႃႇၵၢတ်ႇ ဢေႃႈ ယႃႇၼွမ်းၶႃႈ တီႈဝတ်ႉၼၵ်ႉၵလႃႇၼထမ်း ဝဵင်းပႃႇပဝ်ႉ ၵဵင်းႁၢႆး ၸိုင်ႈထႆး မိူဝ်ႈၼႂ်းဝၼ်းထီႉ 5 11 လိူၼ် ပီ 2025 ၼၼ်ႉ ယၢမ်းလဵဝ် ႁွတ်ႈၽႅဝ်ဝႆႉ တီႈလွႆတႆးလႅင်းယဝ်ႉ ဝႃႈၼႆ။ ယူႇတီႈ ၸဝ်ႈသိုၵ်းလူင် ၶိူဝ်းလၢဝ် ၽူႈၸတ်းၵၢၼ် ဢုပ်ႉပိူင်ႇ ငဝ်ႈၸိုင်ႈ လႆႈဢွၼ်ႁူဝ် ပေႃႈမႄႈၵူၼ်းမိူင်း ၵူၼ်းသိုၵ်း ၵူႈႁွင်ႈၵၢၼ် ဢိၵ်ႇပႃး လုၵ်ႈႁဵၼ်း ႁူင်းႁဵၼ်း ၸိူဝ်ႉၸၢတ်ႈ ၵူႈၸၼ်ႉၸၼ်ႉသေ ပႂ်ႉႁပ်ႉတွၼ်ႈ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA လႄႈ ပႂ်ႉပၢင်ႁပ်ႉဢဝ်ပႃး ပပ်ႉပိတၵၢတ်ႈ သတ်ႉသႃႇယႃႉ ဢွၵ်ႇသဵင်ၽႃႇသႃႇၽၢႆႇတႆး ဢွင်ႈတီႈတၢင်းၶဝ်ႈလွႆတႆးလႅင်းၼၼ်ႉ ၼႆယူႇယဝ်ႉ။ ပပ်ႉပိတၵၢတ်ႈၼႆႉ မိူဝ်ႈလဵဝ် သိုပ်ႇပၢင်ႁွတ်ႈထိုင်ဢွင်ႈတီႈ ဝတ်ႉလႅင်းႁၢၼ်တႆးယဝ်ႉသေ ယူႇတီႈၽူႈယႂ်ႇၵူၼ်းလူင် RCSS/SSA ဢိၵ်ႇပႃးသင်ႇၶႃႇၸဝ်ႈ ပေႃႈမႄႈၵူၼ်းမိူင်း ၵေႃႉသိုၵ်းၵေႃႉႁၢၼ် လႆႈႁူမ်ႈၵၼ်လူႇတၢၼ်းယၢတ်ႇၼမ်ႉ ယဝ်ႉတူဝ်ႈလီငၢမ်းယူႇယဝ်ႉ။ ပပ်ႉပိတၵၢတ်ႈၽၢႆႇတႆးၼႆႉ ယူႇတီႈ မူႇလၼိထိၽိုၼ်ထမ်းပိတၵၢတ်ႈ ၵူႈမိူင်းမိူင်း ဢွၼ်ႁူဝ်ၸတ်းႁဵတ်းလႄႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းထႆး တူၼ်ထီႉ 10 လႆႈဢွၼ်ႁူဝ် ႁဵတ်းသၢင်ႈတႃႇတေပဵၼ်ပပ်ႉပိတၵၢတ်ႈ သတ်ႉသႃႇယႃႉ ဢွၵ်ႇသဵင်ၽၢႆႇတႆး လႆႈမွပ်ႈဢၢပ်ႈမႃး တႃႇသိုပ်ႇပိုၼ်ၽႄႈ ၼႂ်းမိူင်းတႆး ႁူမ်ႈပႃးတင်းတႆးၵူႈၶိူဝ်းၶိူဝ်း ၼႂ်းလုမ်ႈၾႃႉတင်းမူတ်း ၵဝ်ႈၽႃႇသႃႇၼႆယဝ်ႉ။ ပပ်ႉပိတၵၢတ်ႈၼႆႉ လုၵ်ႉဢဝ်တီႈၽႃႇသႃႇထႆး လႆႈပိၼ်ႇတႅမ်ႈပဵၼ်ၵဝ်ႈၽႃႇသႃႇ ၽၢႆႇၽႃႇသႃႇတႆး ၸမ်ႉ ဢႃႇၸၢၼ်ႇပိုၼ်းၶမ်း ၽယၵ်ႉဝူင်း လႄႈ ၽူႈၸွႆႈၸၢႆးၼုမ်ႇမိူင်း ဢဝ်ပုၼ်ႈၽွၼ်းပိၼ်ႇတႅမ်ႈမႃး ပႃးတင်းၽႃႇသႃႇမိူင်း ယူၼ်းၸိူဝ်းၼႆႉယူႇ ၽႃႇသႃႇမိူင်းယူၼ်းၸိူဝ်းၼႆႉ ယိူင်းဢၢၼ်းႁႂ်ႈၶိူဝ်းတႆး တင်းၵဝ်ႈၽႃႇသႃႇ မိူၼ်ၼင်ႇ ထႆး၊ တႆးလူင်၊ တႆးၽႃႇၵေး၊ တႆးၶမ်းတီႈ ၼႂ်းမိူင်းဢိၼ်းတီးယႃး၊ တႆးယူၼ်း ၼႂ်းမိူင်းထႆး လၢဝ်း၊ တႆးၶိုၼ် ၼႂ်းမိူင်းၵဵင်းတုင်၊ တႆးလိုဝ်ႉ ၼႂ်းသိပ်းသွင်ပၼ်းၼႃး၊ တႆးဢၼ်မီးၼႂ်းမိူင်းဝႅတ်ႉၼၢမ်း လႄႈ ဢင်းၵိတ်ႉ ၸိူဝ်းၼႆႉ တႃႇတေၵႂႃႇသိုပ်ႇပိုၼ်ၽႄႈ မွပ်ႈဢၢပ်ႈပၼ် ၼႂ်းမိုဝ်းၶိူဝ်းတႆး ၵူႈမိူင်းမိူင်း တႆးၵူႈၶိူဝ်းၶိူဝ်းၼၼ်ႉ ယူႇတီႈၸုမ်းမူႇလၼိထိၽိုၼ်ထမ်းပိတၵၢတ်ႈ ၵူႈမိူင်းမိူင်း လႆႈလိူၵ်ႈဢဝ် ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ပဵၼ်တူဝ်တႅၼ်းသေ မွပ်ႈဢၢပ်ႈပၼ် တႆးၵူႈမိူင်းမိူင်း ၼႂ်းလုမ်ႈၾႃႉၵႂႃႇ ၼႆယူႇယဝ်ႉ။ တႃႇတေပဵၼ်မႃး ၽၢႆႇတႆးၼႆႉ လႆႈၸႂ်ႉၶၢဝ်းယၢမ်းႁိုင် 9 ပီ တႄႇမိူဝ်ႈပီ 2014 မႃး။ ၽွင်းၼၼ်ႉၵေႃႈ ပဵၼ်လုၵ်ႈယိင်း ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း ၸိုင်ႈထႆး တူၼ်ထီႉ 10 ၵေႃႉမွပ်ႈဢၢပ်ႈထိုင် ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း တႃႇတေမႃးပိၼ်ႇတႅမ်ႈ ပိုၼ်ၽႄႈ ပိၼ်ႇၽၢႆႇတႆး ၼႆယဝ်ႉ။ မိူဝ်ႈပူၼ်ႉမႃး ၼႂ်းပီ 2017 ၼၼ်ႉၵေႃႈ တီႈငဝ်ႈၸိုင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ယွၼ်းၼွမ်းၶႃႈၼေႃႈ ယွၼ်းၼွမ်း ငဝ်ႈၸိုင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး လွႆတႆးလႅင်း လႆႈႁပ်ႉပၢင်း ပပ်ႉထမ်းပိတၵၢတ်ႈ ပွၵ်ႈၼိုင်ႈ။ မိူဝ်ႈၼၼ်ႉ မီးၽၢႆႇပႃႇလိ 41 ပပ်ႉလႄႈ လႆႈထွႆႈၵႂၢမ်းၽႄတႆး 45 ပပ်ႉ ပဵၼ်လိၵ်ႈတႆးလၢၼ်ႉၼႃး ဢၼ်ႁွတ်ႈၵႂႃႇ ၼႂ်းမိူင်းတႆး ပွၵ်ႈၵမ်းဢွၼ်တၢင်းသုတ်းပိူၼ်ႈ ၼႆယဝ်ႉ။ တႆးလွတ်ႈလႅဝ်း သိုပ်ႇလူဢၢၼ်ႇ သိုပ်ႇလူတႅမ်ႈဝႅပ်ႉသၢႆႉ တႆးလွတ်ႈလႅဝ်း။ ၶၢဝ်ႇၵဝ်ႇ ၸွမ်သိုၵ်းလူင်ယွတ်ႈသိုၵ်း ႁပ်ႉပၢင်း ပပ်ႉထမ်းပိတၵၢတ်ႈ ၽၢႆႇတႆး ဢၼ်ၸဝ်ႈႁေႃၶမ်းထႆး တူၼ်ထီႉ 10 မွပ်ႈဢၢပ်ႈပၼ်လႄႈ ႁူမ်ႈလူႇ သင်ႇၵၢၼ်းၵထိၼ်ႇ သိုပ်ႇလူတီႈဝႅပ်ႉသၢႆႉ လႆႈလေႃႇလႅဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တီႈဢၼ် ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း မိူင်းထႆးၶဝ် လႆႈမွပ်ႈဢၢပ်ႈပၼ် ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆၶႃႈ။ ဢၼ်ၼႆႉၵေႃႈ ၵဵပ်းဢဝ်ၶၢဝ်ႇၵဝ်ႇ လိူၼ်လႅင်းမိူင်းယႂ်ႇၶႃႈၼႆႉၼေႃႈ။ လိူၼ်လႅင်းမိူင်းယႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 10 ၼၼ်ႉၶႃႈၼေႃႈ၊ ဝၼ်းထီႉ 10 11 လိူၼ် ပီ 2025 ၼၼ်ႉ။ သိုၵ်းၶူဝ်းၶဵဝ်ဝၢၼ်ႈႁႆး SSPP ဢဝ်ၸုမ်းၵျႃႉၽႅၼ်ႉ ၼုင်ႈၶူဝ်းသိုၵ်း မိၵ်ႈမၢႆ ပႃႇတီႇမႂ်ႇသုင်ၸိုင်ႈတႆးသေ တေႃႉတၢင်ႇၵႃး လုၵ်ႉသၼဵၼ်းပၢင်လူင် မႃးဝႆႉတီႈ ပွတ်းႁူဝ်ၶူဝ်မိူင်းၶိူဝ်း လႄႈ ငဝ်ႈတပ်ႉ 99 ၼမ်ႉလိၼ်လူင် ဝၢၼ်ႈမေႃႇ ၸႄႈဝဵင်းမိူင်းယႂ်။ ၽိုၼ်လိၵ်ႈ လိူၼ်လႅင်းမိူင်းယႂ် ဝၼ်းထီႉ 10 11 လိူၼ် ပီ 2025။ မႂ်ႇသုင်ၶႃႈ ပီႈၼွင်ႉ ပေႃႈမႄႈၵူၼ်းမိူင်းႁဝ်း လႄႈ ဢိၵ်ႇပႃး ၸဝ်ႈသင်ႇၶႃႇရႁၢၼ်း ႁဝ်းၶဝ်ၸဝ်ႈၶႃႈ။ ၶႃႈႁဝ်းတေတၢင်ႇလၢတ်ႈၼႄ လွင်ႈပဵၼ်တႄႉ မီးတႄႉ ၼႂ်းပိုၼ်ႉတီႈ တူင်ႉၼိုင် ယူႇသဝ်းတပ်ႉသိုၵ်းဝၢၼ်ႈႁႆး SSPP ၶူဝ်းၶဵဝ် ၵႂႃႇတီႈတီႈ ၵမ်းတီႈတီႈၶႃႈဢေႃႈ။ သိုၵ်းဝၢၼ်ႈႁႆး SSPP ႁဝ်းၼႆႉ ႁဝ်းၶႃႈၼႆႉ ယူႇတီႈပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ဢမ်ႇႁၼ်လီ ဢမ်ႇၵျိူၵ်ႈ ဢမ်ႇလူဝ်ႇသေဢမ်ႇၵႃး ယိုင်ႈယူႇယိုင်ႈလိူင်ႇ ၵၢၼ်မိူင်းဢမ်ႇၶိုပ်ႈၼႃႈ ပွႆႇၽႃႈပႅတ်ႈၸိူဝ်ႉၶိူဝ်း ၸိူဝ်ႉၸၢတ်ႈတႆးသေ ယိပ်းၵွင်ႈၵၢင်ႇ လွၵ်ႇၵိၼ် ၸူၼ်ၵိၼ်ၵူၼ်းမိူင်းႁဝ်းလႄႈ ဢဝ်တၢႆမုၼ်ၸဝ်ႈ ၶိင်းႁဵင်ၶိင်းၵၢင်ႉ ၸိူဝ်းဢမ်ႇႁၼ်လီၵမ်ႉထႅမ်ၶဝ်ၼၼ်ႉ ၼပ်ႉဢၢၼ်ႇၵေႃႉမၼ်း တီႈမၼ်းဢမ်ႇလႆႈယဝ်ႉ။ ၵွပ်ႈၼၼ် ယၢမ်းလဵဝ် သိုၵ်းဝၢၼ်ႈႁႆး SSPP ၶူဝ်းၶဵဝ်ၼႆႉ ပုၼ်ႈတႃႇတေလႆႈငိုၼ်းၼၼ်ႉ တိုၼ်းႁပ်ႉၵိၼ်ၸၢင်ႈပိူၼ်ႈ ၵူႈလၢႆးၵူႈပိူင်ယဝ်ႉ။ မိူဝ်ႈၼၼ်ႉ ၵိၼ်ၸၢင်ႈသိုၵ်းမၢၼ်ႈသေ ႁူမ်ႈပိူၼ်ႈသေ ယိုဝ်းတိုၵ်းလိုပ်ႈၶူဝ်းလၢႆး RCSS တေႃႇပေႃးလႆႈ ၶၢႆႉဢွၵ်ႇမိူင်းတႆးပွတ်းႁွင်ႇၵႂႃႇ သိုၵ်းၶူဝ်းၶဵဝ် SSPP ၶၢမ်ႇလိပ်း ၶၢမ်ႇတၢႆ ၶၢမ်ႇ ၸိုဝ်ႈလူႉၼဝ်ႈ ၵွပ်ႈဢဝ်ငိုၼ်းႁပ်ႉၸၢင်ႈပဵၼ်ယႂ်ႇလႄႈ တူၺ်းၼႂ်းၼႃႈႁိူၼ်းလႄႈ လုၵ်ႈလၢင်းၼၢင်း လုၵ်ႈလၢင်း မေးၼွႆႉ မေးၼၢင်း ပိူင်လဵဝ်ၵူၺ်းတႃႇသေႇၼၼ်ႉယဝ်ႉ။ ၵွပ်ႈသိုၵ်းဝၢၼ်ႈႁႆး SSPP ဝူၼ်ႉၸိူင်ႉၼၼ်လႄႈ ၽွင်းၼႆႉ ယၢမ်းလဵဝ် သိုၵ်းဝၢၼ်ႈႁႆး SSPP ႁဝ်းၶႃႈၼႆႉ ဢဝ်ၸုမ်းၶႄႇၵျႃႉၽႅၼ်ႉ ပွတ်းသၼဵၼ်းပၢင်လူင် မိူင်းတႆးပွတ်းၸၢၼ်းသေ ၼုင်ႈၶူဝ်းသိုၵ်း သႂ်ႇမိၵ်ႈမၢႆ SSPP ၶၢႆႉမႃး ဢဝ်ႁူမ်ႇလူမ်ႈမႃးပၼ်သေ ၽႅဝ်မႃး မီးတီႈ ပွတ်းလွႆၶိူဝ်း လွႆပၢၼ်း လႄႈ ဝၢၼ်ႈမေႃႇ ပႃႇၵၢင်း ၼမ်ႉလိၼ်လူင် ပွတ်းမိူင်းယႂ်ႇ ၸိူဝ်းငဝ်ႈတပ်ႉ 99 သၢမ်တူဝ် ၼပ်ႉႁူဝ်ပၢၵ်ႇမၼ်းဝႆႉယူႇယဝ်ႉ။ ယွၼ်ႉပိူဝ်ႈၸိူင်ႉၼႆ သင်ဝႃႈ ပေႃႈမႄႈၵူၼ်းမိူင်းႁဝ်း လႄႈ ဢိၵ်ႇသင်ႇၶႃႇရႁၢၼ်းႁဝ်းၶဝ်ႁၼ် ၵႃးသိုၵ်း SSPP တေႃႉတၢင်ႇသိုၵ်း သၢမ်သီႇလမ်းၼႆ ၶႂ်ႈႁႂ်ႈပေႃႈမႄႈၵူၼ်းမိူင်းႁဝ်း လႄႈ ၸဝ်ႈသင်ႇၶႃႇရႁၢၼ်းႁဝ်း ႁူႉပွင်ႇၸႂ်ဝႆႉဝႃႈ ၸုမ်းသိုၵ်းၶူဝ်းၶဵဝ် တေႃႉၸုမ်းၵျႃႉၽႅၼ်ႉ ၼႆၵမ်းလဵဝ်တီႈၶႃႈ။ ၵွပ်ႈလွင်ႈမီးၸိူင်ႉၼႆသေ ၶႃႈႁဝ်းၸင်ႇလႆႈတႅမ်ႈတၢင်ႇၼႄ ႁႂ်ႈပေႃးႁူႉႁၼ်ၸွမ်း ငဝ်းလၢႆးပိူင်ပဵၼ်လႄႈ လွင်ႈတူင်ႉၼိုင်လႅၵ်ႈလၢႆႈသိုၵ်းဝၢၼ်ႈႁႆး SSPP ၶူဝ်းၶဵဝ် သၢင်လၢဝ်ႉၼၼ်ႉယူႇယဝ်ႉ။ ဢၼ်ၼႆႉၵေႃႈ ၶၢဝ်ႇလိူၼ်လႅင်းမိူင်းယႂ်ၼႆႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးပိူၼ်ႈလၢတ်ႈတႄႉတႄႉၼႆ သမ်ႉတေၽိတ်းၸႂ်ၵေႃႈၶႃႈၼႆႉၼႃႇ။ သမ်ႉတေၽိတ်းၸႂ်ၵေႃႈ ဢၼ်ၼႆႉၵေႃႈ မိူဝ်ႈၽုၵ်ႈတေမႃးၽတ်းႁေႃးဢၢၼ်ႇၼႄပီႈၼွင်ႉၶဝ်ၵႂႃႇထႅင်ႈဢၼ်ၼႆႉ။ သိုၵ်းယၢင်း KNU KNLA ဢွၼ်ႁူဝ်ၸုမ်းလုၵ်ႉၽိုၼ်ႉ သိမ်းတပ်ႉပၢင်သဝ်း ငဝ်ႈငုၼ်းသိုၵ်းမၢၼ်ႈထႅင်ႈၼႆၶႃႈၼေႃႈ။